ဢေႃႈၶႃႈ ပီႈၼွင်ႉဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 6 ၼႆၶႃႈၼေႃႈ ပီ 2020 ၼႆၶႃႈ ပီႈၼွင်ႉၶႃႈ မႃးထွမ်ႇၶႃႈ ၼႆၶႃႈၼေႃႈ ၵတ်းၵေႃႈၵတ်း လူမ်းၵေႃႈထွင်လီ ၼႆၶႃႈ။ မီးပီႈၼွင်ႉဢေႃႈၶႃႈ ယွၼ်းၵႂၢမ်းမႃး ႁႂ်ႈႁွင်ႉမၢၵ်ႇၽၵ်းပၼ် တေၶဝ်ႈၶၢဝ်းၼႃးယဝ်ႉ ၼႆၶႃႈၼေႃႈ ပီႈၼွင်ႉၶႃႈ။ မႃးၶႃႈ ပီႈၼွင်ႉၶႃႈ တေႁွင်ႉၵႂၢမ်းၶႃႈၼေႃႈ။ ဝတ်ႉတီႈသၢႆလဝ်ႈ သဝ်မိူင်းထုင်ႉၼႃး ၼမ်ႉမႃးၶုမ် ၶဝ်ပေႃးၵုမ်ႇလႃႇ လူၼ်ႉၼႂ်းယွင်ႇ ပွင်ၼႃႈၵၢၼ်ၵေႃႈ ၸဵဝ်းႁိူင်း ပီႈဢိူၺ်း သင်သဝ်းယူႇ မိူင်းၼွၵ်ႈၵႃႇယႃႇဝဵင်း မိူင်းဢၼႃႇၵူၼ်းၵႃႉၵေႃႈ ပႆႇပွင်ႇၶႃႈၼႃႈ လႅတ်ႇဢွၼ်ထွင် ၽႂ်မႆႈမုင်ႈဝႆႉ မႅင်ႇႁွမ် ႁိူၼ်းသိူဝ်သဝ် တင်ႈတမ်ပဵင်း ယဵင်ႈယၢင်ႇသမ်ႉ မႄႈတႆးယၢမ်ႈတဵၵ်း ၼမ်ႉၶဝ်ႈႁၢပ်ႇမူၵ်ႇ ၵၢၼ်ႁၢင်ႈႁူဝ်ၼၵ်းၵၢၼ်မႃး ႁွႆႈပေႃးတဵမ် မၢဝ်ႇသၢဝ်ဢၼ်မိူဝ်ႈၵွၼ်ႇၵွၼ်ႇ ႁဝ်းၵႆႉယိပ်းသေမႃးၶႃႈဢေႃႈၼေႃႈ။ သင်ဝႃႈၼႆယဝ်ႉ တူၺ်းလူတီႈၼႃႈသၢႆၵဝ် ပေႃးတဵင် ႁၼ်ထဵင်ပေႃးမုင်ႈ ပႃႇလႆႈၶီႈလူၼ်ႉ တဵၼ်ႈၵျၵ်ႉၶဝ်ႈၼႂ်းမွၵ်ႇ သၵ်းပီႈပေႃႈ တဵမ်ယဝ်ႉႁၵ်ႉဢႃႈ။ သေမႃးဝဵၵ်ႈတဵင်သၵ်း တူၺ်းၶွၵ်ႈမႆႉၵွင်ၶေႃး သိူဝ်ႈၽၼ်းၶဝ်ႈၼႃး ပီႈဢၼ်ၼႃႈဝၢၼ်လၢႆသေႃး ၶႃႈလၢႆသေႃး။ ၼႆၼႄ ပီႈၶဵတ်ႇဢွၼ်ႇၵေႃႈ ပေႃးႁွင်ႉ တွင်းၽႃႈလပ်းသိင်ႇ သၵ်းသေႃႇၶမ်းယဝ်ႉ ၼေႃႈၸႂ်ပႆႁႃပေႃး။ တွၼ်ႈၶႃႈဢၼ် ၶူမ်ယွၼ်ႉၸွမ်း ပေႃးၵႂၢႆး ဢၢပ်ႈငိၼ်းႁႂ်ႈၼႅၼ်ႈၼႃႇ တႃႇႁႅင်းၸႂ်ပေႃးယွမ်း ယွမ်းၶၢမ်ႇတူဝ်ႁိၼ်ၸပ်း တွၼ်ႈမႃးတႄႉဢႃႈ တႄႉဢႃႈၼေႃႈ။ သင်ဝႃႈၼႆယဝ်ႉ လီယိူင်ႈလီႁၵ်ႉၸဵမ် ဢၼ်ႁၢင်ႈၽၢင်သၢႆၵဝ်ႇ မႆႈတူၺ်းတိုဝ်းၵုပ်း ယၢင်ႇလဝ်ႈမၢဝ်ႇထႅဝ်ဢွၼ်ႇ ပဵမ်ႁွႆႈသပ်းဢႅဝ် ပဵမ်ႁွႆႈသပ်းဢႅဝ်။ ထႅဝ်တွင်ႉၼႃး ပီႈပေႃႈၽႃႈ ပဵၼ်ႁူတ်းပဵၼ်ၼႃႈယွင်ႈ ၽွင်းဢၼ်ၼႃႈၽူၼ် လေႃႇသဵင်ထီႇ မျႃးတီႈယၢမ်း လေႃႇ လဝ်ႈၶၢဝ် ၽႃႈၶဝ်ႈၽူၼ် ထႆလႅင်ႉပႃး သူၼ်ၼႆႉ ႁႃသူဝႃႈ သူဝႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် တၵ်းတေလႆႈငိၼ်းထွမ်ႇ တၢင်းသဵင်ႁွၼ်းတၢင်ႉယၢၼ်း သဵင်ႁွၼ်းတႆးတလေႃးတၢင်ႉယၢၼ်းၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်ၼႃႇ သဵင်ႁွၼ်းတလေႃးမၢၵ်ႇပၢဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၶႃႈၶဝ် တၵ်းတေႁွင်ႉမၢၵ်ႇၽၢၵ်ႇတွၼ်ႈပၼ် ယွၼ်ႉပိူဝ်ႈဝႃႈ ဢဵတ်းလူတူဝ်သတ်း ဝူဝ်းၵႂၢႆးႁဝ်းၶႃႈ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၼႆၶႃႈၼေႃႈ။ လႆႈပိုင်ႈဢိင်ႁႅင်းမၼ်းမႃးၼႆ ႁဝ်းၶႃႈယႃႇပေဢဝ်ၵႂႃႇၵႃႉၵႂႃႇၶၢႆၼွၵ်ႈမိူင်းၼႆၶႃႈ လီဢဵတ်းလူပိူၼ်ႈၼႆၶႃႈ။ ၵုင်ႇမုၼ်ဝူဝ်းၵႂၢႆးၼႆႉၼႆ ဝႆႉမိူၼ်ပေႃႈမႄႈႁဝ်းယဝ်ႉၼႆၶႃႈၼေႃႈ။ ပေႃးဝႃႈ ၸၢၵ်ႈဢိတ်ႇ ၸၢၵ်ႈ ၶိူင်ႈၸၢၵ်ႈ ဢၼ်ပိူၼ်ႈႁဵတ်းမႃး ၼမ်ႉမၼ်းပိူၼ်ႈပၼ်ႁဝ်းမႃး ၼႂ်းၽႅၼ်ႇလိၼ်မိူင်းတႆးႁဝ်းၶႃႈၼႆႉၼႆ ႁဝ်းၶႃႈသမ်ႉတေလႆႈပိုင်ႈၵုင်ႇ ႁႅင်းတူဝ်သတ်းၼေႃႈ ဝူဝ်းၵႂၢႆး ၶီႈၶဝ်ၵေႃႈပဵၼ်ၽုၼ်ႇၼႆၶႃႈ ပီႈၼွင်ႉဢိူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၶဝ်တေဢဝ်တင်း ၵႂၢမ်းမိူဝ်ႈၵွၼ်ႇၵွၼ်ႇ တလေႃးမၢၵ်ႇပၢဝ်ႉၼႆၶႃႈ လီဢဵတ်းလူၼႆၶႃႈ ၸၢတ်ႈပၢၼ်ဝူဝ်း ၸၢတ်ႈၼႆႉၼႆ ဢဝ်ၽဵင်းၵႂၢမ်းၼႆႉ ၽၢၵ်ႇတွၼ်ႈပၼ်ၼႆၶႃႈ ပီႈၼွင်ႉၶႃႈ။ တလေႃးမၢၵ်ႇပၢဝ်ႉ ၵူႈပွၵ်ႈၼႆၶႃႈၼေႃႈ။ ပႂ်ႉထွမ်ႇၶႃႈ။ သဝၼ်ၼယဝ်ႉ လီလႆႈဢၼ်ထိုင် သတ်းၶဝ်တင်းလၢႆ သၢႆၸႂ်မီးမိူၼ်တင်းၵူၼ်း ၸႃႉမီးၼိူဝ်ႉသေလႄႈမီးၼင် သင်မေႃလၢတ်ႈၸဵပ်းၼႆႉ ၸဵပ်းတီႈၽႂ်ၵေႃႈၸဵပ်း ၸႃႉသတ်းဢမ်ႇမေႃၸၢင်ႈတုၵ်ႉယွၼ်း။ ၸင်ႇဝႃႈတူၺ်းလူ ၸၢတ်ႈပၢၼ်သတ်း သိူဝ်လႄႈၼွၼ်းဢွႆႇႁိၼ်း လိၼ်ဢွၼ်ႇၵဵဝ်ႇၵိၼ်ယိူဝ်ႈ သိူဝ်ႈၽႃႈႁၢမ်းပဝ်ႇ တေႃႇၵိင်ႇၶိင်ႇၼွၼ်း ၶွၼ်ႈႁႄႈႁေႃႈၵူမ်ႈၶေႃးၶမ်ႈ သေလႄႈႁဵတ်းလဵင်ႉၵူၼ်း တီႈဢမ်ႇယၢပ်ႇ ၵူဝ်ပိူၼ်ႈဢဝ် တၢႆလဵင်ႉၵူၼ်း မၵ်းၽၵ်းလႅင်ၼႆၼွႆႉ။ သင်ဝႃႈတႃႇလီ ဢဵတ်းလူတူဝ်သႂ်ႇသတ်းဝူဝ်း တိုတ်ႉၼွင်ႇ သိူဝ်ႈသုၵ်ႈငဝ်ႈ ၼမ်ႉတႃၸိုမ်းၸိုမ်း ယၵ်ႉတူၺ်းလုၵ်ႈ မိူဝ်ႈၽုၵ်ႈမႄႈတေလႆႈပဵၼ်ၼိူဝ်ၵၢတ်ႇႁၢႆဝၢႆး။ ၸင်ႇဝႃႈလုၵ်ႈဢိူၺ်း သင်ဝႃႈယိူဝ်ႈၶဵဝ်ပွင်ၼုမ်ႇမႃး မႄႈဢမ်ႇၸၢင်ႈဢွၼ်လုၵ်ႈၶဝ် ၵဵဝ်ႇယဝ်ႉၼႃႇ ဝူၼ်ႉၶူၼ်လၢႆ ၼေႃႈၼႆႉၼေႃႈ ႁႃမႄႈ ဢမ်ႇပေလိၼ်ႉ မႄႈဢမ်ႇၸၢင်ႈလႄႇမႅင်ႇ ပၼ်လုၵ်ႈတွၼ်း တွၼ်းတေႃႇၼူမ် သင်ပီႈၶေႃးၶူမ်ၼွႆႉ။ ဢေႃႈၶႃႈ ပီႈၼွင်ႉၶႃႈ ၵမ်းပႂ်ႉထွမ်ႇတင်းၵႂၢမ်းဢၼ်ၶႃႈၶဝ်ႁွင်ႉၵႂၢမ်းလွင်ႈၶူင်းၼႆၶႃႈၼေႃႈ။ ပႂ်ႉထွမ်ႇသေၵမ်းၶႃႈ။ ၼႆဢိူဝ်ႈ ပေႃးဝႃႈထိုင်ၶိင်ႇ သူလိင်ႇဝၼ်းဝႆႈ ၶမ်းတွင်းၶွၵ်ႈ ႁွၵ်ႈႁိင်ႇ မႄႈဝေႃးယဵၼ်ယဝ်ႉၼႃႇ ဢမ်ႇၸၢင်ႈမိူဝ်းဢုၼ်ႇ ႁိမ်းလုၵ်ႈၶဝ်လပ်း။ လႆႈတၢင်းမႆႈၸႂ် မႄႈဢိူၺ်း မူၼ်ႈၼင်လွၵ်းလွင်ႈလွၼ်ႉ။ ဢေႃႈၶႃႈ ၵမ်းၼႆႉ ပုင်ႈၼိုင်ႈယဝ်ႉ တွႆႇၼိုင်ႈၼႆႉ ပီႈၼွင်ႉၶဝ် တၵ်းတေလႆႈငိၼ်းထွမ်ႇ တၢင်းၵႂၢမ်းဢၼ်ၶႃႈၶဝ်ႁွင်ႉဝႆႉဝႃႈ ၸၢတ်ႈပၢၼ်မႄႈဢွၵ်ႇၼၢႆးၼႆႉ ဢၼ်ၸိူဝ်းဢၼ် မႄႈဢွၵ်ႇၼၢႆးထဝ်ႈထဝ်ႈဢၼ်ၼႆႉ ၵွမ်ႈၵငွၵ်ႈဢွၼ်ႇၼၼ်ႉၼႆႉ ၼၢင်းလုၵ်ႈပႂ်ႉမၢင်ၵေႃႉၵေႃႉၼႆႉ ၶႃႈဢမ်ႇဝႃႈမူတ်းၼႆၶႃႈ ပီႈၼွင်ႉၶႃႈ။ တၵ်းတေလႆႈငိၼ်းထွမ်ႇ တၢင်းၵႂၢမ်းဢၼ်ၶႃႈၶဝ်ႁွင်ႉဝႆႉၼႆႉ ပႂ်ႉထွမ်ႇၶႃႈ။ ၼၼ်ႉၼႆႉ ၸၢတ်ႈပၢၼ်ၼႆႉ တိုၵ်ႉၶႃႈလိူဝ်ၸႂ် ၽႂ်တေၸွမ်းႁၼ်ၸွမ်းတူၺ်း ထဝ်ႈၵၢင်ယွပ်ႇယွၼ်ႇယွၼ်ႇ မွၼ်ႇၼႃႇပီႈဢိတ်းၼႃႇလူး။ ၼေႃႈ ၸၢတ်ႈပၢၼ်ထဝ်ႈၼႆႉ လႆႈယိင်းပိုင်ႈႁႅင်းလုၵ်ႈၸၢႆး ပႆၼွင်ႉပွင်ၼီႈ သႂ်ႇသဵင်ႁႅင်း တီႈသဵင်ႁႅင်း။ တူၺ်းလိုၼ်း ၼင်ႈယူႇၼွၼ်းယူႇၵေႃႈသင် လွင်ႈသင်ဢိူဝ်ႈ လွင်ႈသင်ဢိူဝ်ႈၼႆ ဝူၼ်ႉတိုၼ်းႁၼ်လႅင်း တေႁၼ်ၼႃႈ။ သႅင်ပႆမွင်း လုၵ်ႈၸၢႆးမီးၶိုၼ်ႈ တွပ်ႇၵုင်ႇမႅင် ပၼ်ထႃႈဝၼ်းလႄႈ ဢဝ်ၼမ်ႉတႃယွႆႈၸိုမ်းလႄႈ တီႈဢႃႈ တီႈဢႃႈၼေႃႈ။ သင်ဝႆႉႁႂ်ႈၼၢႆးမွၼ်း ဝူၼ်ႉဝူၼ်ႉသွၼ်ႉသွၼ်ႉ ၸၢတ်ႈၵွၼ်ႇလႆႈမီးဝူတ်ႉသင်ၵွမ်ႇႁူႉ သူပ်းဢွၼ်ႇၶႂ်ႈဢူမ် ပူႇၼႆႉၵွမ်ႇသင်တုၵ်ႉၽႆးၼေႃႈ သမ်ႉသင်တုၵ်ႉ ၼႃႈၸဝ်ႈၵတ်းသုတ်းၸမ် မုၵ်ႉၽိုၼ်ႉမုၵ်ႉၽႆး သမ်ႉၼႄဝႃႈၼႆ ၵိတ်ႇၵိၼ်ၼွၼ်း ၼႆၵိၼ်ၼွၼ်း။ ဝႆႉႁႂ်ႈတႃလိူၵ်ႈ မိူၼ်သႂ်ၼၢႆးမွၼ်း ႁၼ်ယူႇၼိူဝ်ႁေႃ ပႃးၵျေႃႇၶူဝ်းၼႂ်းဝၢၼ်ႈ ႁိုဝ်ၸၢင်ႈတုၵ်းယွၼ်း။ တွၼ်ႈတီႈၼေႃႈ မီးတွမ်လဵင်ႉၸိုင် ယႃႇသွမ်ႈတွမ်ၼုမ်ႇဝၢၼ် ပၼ်မႄႈတုၵ်ႉၽၢၼ်ဢေႃႈ လုၵ်ႈဢိူၺ်းမႄႈ လုၵ်ႈဢိူၺ်းၼေႃႈ။ သင်ဝႃႈဝႆႉၶေႃႈၶူမ်ပဵၼ်ၵမ်း ၼမ်ႉတႃၸိုမ်းယဵမ် ပႆၼၢင်းၼႃႈပေႃးသုမ်ႇသီႇထီႇ ၼႅဝ်းတီႈၵမ်းၶဝ်ပေႃးသၢင်ႈ။ ထဝ်ႈၼႆႉဢဝ်တူၵ်းယၢၵ်ႈတူၵ်းၽၢၼ် သႂ်ႇတီႈၸိုင်ၶႂ်ႈၸူမ်းယူႇၸွမ်းလုၵ်ႈၸွမ်းဢၼ် ဝႃႈၼႆ ဝႃႈၼႆၼေႃႈ။ ဢေႃႈၶႃႈ ပုၵ်ႈၼိုင်ႈယဝ်ႉ တွႆႇၼိုင်ႈၼႆ ပီႈၼွင်ႉၶႃႈ ၵမ်းၼႆႉ တၵ်းတေလႆႈငိၼ်းထွမ်ႇတၢင်းၵႂၢမ်းဢၼ်ၶဝ် ယၢပ်ႇယွၼ်ႉ ပီႈၼွင်ႉၶႃႈ ဢၼ်တူၺ်းယူႇသဝ်းမိူင်းၵႆၼၼ်ႉၼႆ ယွၼ်ႉပိူဝ်ႈဝႃႈႁဝ်းၶႃႈ ယၢပ်ႇယွၼ်ႉပိူဝ်ႈငိုၼ်း ဢမ်ႇဝႃႈယူႇၼႂ်းမိူင်းတႆးႁဝ်း ဢမ်ႇဝႃႈမိူင်းထႆးၼႆၶႃႈၼေႃႈ ပီႈၼွင်ႉၶႃႈ။ ပႂ်ႉထွမ်ႇၶႃႈၼႃႈ။ ၼႄႈၼႄႈ ငိုၼ်းၼႂ်းၽႂ်ၵေႃႈ ဢွၼ်ၵၼ်ၸွမ်းသွင်တၢင်းမိူင်း တီႈၵိင်ႇၵပ်းပေႃႈမႃး သုင်သထေးၼမ်။ ၵႂၢမ်းမႃးၸႂ်ငိုၼ်း သမ်ႉပေႃးဢၼ်ႁေႃလၢၼ်ႇသိင်ႇဢႃႇသွင် ၵေႃႈၽၢၼ်သမ်ႉပၢၵ်ႇဝႃႈ မေႃလူႇ မေႃလူႇ ၽႂ်ၸႂ်ႁၢမ်ႈမေႃၸၢင်ႈသူတွင်း။ ၽွင်းမိူဝ်ႈထွင်ႇၽႅပ်ႉ သူပ်းသမ်ႉမေႃၸႅပ်း ၸွမ်းယွၼ်းငိုၼ်းဢမ်ႇပၼ်လႆႈၵူၼ်းၽၢၼ်ၼေႃႈ ယွၼ်းငိုၼ်းပႆႇပဵၼ်ၽွမ်ႉၸွမ်းလုၵ်ႈၵူၼ်းၽၢၼ် ဝႃႈၼႆဢေႃႈၼေႃႈ။ သင်ဝႃႈၼႆၼႆႉ မၢင်ၵေႃႉယွမ်းပဵၼ်ယွမ်းတၢႆၸွမ်းငိုၼ်း ဝၼ်းဝၼ်းၶိုၼ်းၶိုၼ်း ႁႃငိုၼ်း ႁႃငိုၼ်းမႃး သမ်ႉပေႃးသူၼ်သိၼ်သၢၼ်။ ၵၢၼ်ၼႃႈလႆႈလီၼိုင်ႈၶႅၼ်းၵႆႉ ၵၢၼ်လႆႈလီၼိုင်ႈၶႅၼ်း ၵႆႉပေႃးမီးမိူဝ်ႈၼႆႉမႃးသဝ်း။ ဢလူဝ်း ငိုၼ်းႁႃယၢပ်ႇသမ်ႉသၢႆငၢႆႈ မေႃပၢႆးႁဝ်းၵႃႈ ၼွႆႉၼွႆႉ ပေႃးပၼ်ႁေႃမဝ်း။ ႁဝ်းၵူႈၵူၼ်းၼႆႉ မဝ်းယွၼ်ႉငိုၼ်းလႄႈ ၶၢမ်ႇယၢပ်ႇ ႁၢပ်ႇၽႂ်ၵေႃႈၼၵ်းၼမ် မၢင်ၵေႃႉပေႃးလႆႈမီးၼီႈၵိုတ်းၶမ်မႃးတႄႉဢႃႈၼေႃႈ။ သင်ဝႃႈပီႈၼွင်ႉႁဝ်းၼႃႇ မၢင်ၵေႃႉသမ်ႉဢဝ်ငိုၼ်းယိပ်းႁေႃသႃႇ ငိုၼ်းၽႂ်ငိုၼ်းမၼ်း ၽူဝ်မေးၵေႃႈဢမ်ႇႁူမ်ႈထွင်ႇၵၼ်။ ဢၼ်ၼၼ်ႉၼႆႉ ဢဝ်ႁိုဝ်ႁႃႁပ်ႉၵၼ်ၵေႃႈငိုၼ်းၼႃႇ ယွၼ်ႉလေႃးၽႁႅင်းယႂ်ႇ လွင်ႈယဝ်ႉႁဝ်းသိုပ်ႇႁႃထႅင်ႈတိၵ်းတိၵ်း။ သမ်ႉၼင်ႇသႂ်ႇလမၢၵ်ႈ ဢမ်ႇယင်ႉဢမ်ႇလိုဝ်ႈ ၶေႃႈၵုၼ်ႇၼႃႇ ပေႃးလူၼ်ႉတဵမ်မႃးပိၵ်ႉ။ ၸိၵ်းထူမ်ႁူဝ်မဵမ် ယိုၼ်ႈမိုဝ်းၵေႃႈပႆၵွၼ်ႇၼႃႇ။ ဢေႃႈၼေႃႈ မီးယဝ်ႉမီးထႅင်ႈ ၸိၵ်းထူမ်ၵေႃႈပႆၵွၼ်ႇ ၼ် မၢင်ၵေႃႉပေႃး ပေႃႇလူမ်းလိူတ်ႈတိူဝ်ႉသုင် ပၢႆႈလႆႈတွမ်သုင်ဢဝ်ၼေႃႈ။ သင်ဝႃႈပီႈၼွင်ႉၶိူဝ်းတႆးႁဝ်းၼႃႇ ၵွၼ်ႇၵွတ်ႇၽၢၼ်ႁၢမ်းငိုၼ်း ယၢၵ်ႈတူၺ်းၼႃႈ ပၼ်ႁၢင်ႈပေႃးငဝ်း ပၼ်ႁၢင်ႈပေႃးငဝ်း။ ၵႃႈၼႃႈတီႈႁဵတ်း ဝႃႈႁဵတ်းၼမ်မေႃမီး ၶႃႈမေႃမီး။ ငိုၼ်းၼႆႉ သႂ်ႇသင်ၵေႃႈလႆႈ လိူတ်ႈမႆႈသွမ်းယူႇ ၼႃႈႁူၼႃႈႁမ်း ယွမ်းငိုၼ်း သႂ်ႇမိူဝ်ႈလဵင်ႉပူမႃးပီး။ သီယၼ်ၶၼ်ထီႇ ၵေႃႈမေႃတီႈယုမ်ႇ ႁူၵ်းလွင်ႈ တေမီး သဝ်သိၼ်သဝ်ထမ်း ၵျၢင်ႉတိူဝ်းၽႃႇဝၼႃႇ သိုပ်ႇၵႂႃႇၽႅဝ် တီႈမိူင်းဢမီး ထဝ်ႈမီးၼုမ်ႇ ပေႃးယုမ်ႇၼႆၵေႃႈ သမ်ႉၵျၢင်ႉတိုဝ်းၵမ် တေဝူၼ်ႉမဝ်းၼမ်ၶႃႈၼႃႇၼေႃႈ။ ဢေႃႈၶႃႈ ပီႈၼွင်ႉဢၼ်ၼႆႉ ၵမ်းၼႆႉ ထွမ်ႇ တၢင်းၵႂၢမ်းဢၼ်ၶႃႈၶဝ်ႁွင်ႉဝႆႉဝႃႈ ပုၵ်ႈၼိုင်ႈယဝ်ႉတူၺ်းၼိုင်ႈၼႆၶႃႈၼေႃႈ။ ပႂ်ႉထွမ်ႇထႅင်ႈၶႃႈ ထႅင်ႈၵမ်းလိုၼ်းသုတ်းၼႆၶႃႈၼေႃႈ ပီႈၼွင်ႉၶႃႈ။